မႂ်ႇသုင် ပီႈပီႈၼွင်ႉၼွင်ႉၶဝ် တႆးၵေႃႉၶဝ် ၵူႈၵေႃႉၶႃႈ။ ႁဝ်းမႃးသိုပ်ႇလဵပ်ႈႁဵၼ်းၵႂႃႇထႅင်ႈ ပုၵ်ႈထီႉ 5 ၶႃႈ။ 81 ၶႃႈ။ ပေႃ ဢႄ တေႃ ပႅတ်ႇ သေႃ ဢီႇ ပေႃ 10 ဢေႃ ဢေ တေႃ ဢဵတ်ႇ 81။ ပ ဢႄ တၢင်ႇ တ ၽႅတ်ႈ ယၵ်း ပႅတ်ႇ သ တၢင်ႇ ပ ၽႅတ်ႈ ၸမ်ႈၼႃႈ 10 ဢ ဢေ တၢင်ႇ တ ၽႅတ်ႈ ၸမ်ႈၼႃႈ ဢဵတ်း 81။ ပေႃ ဢႄ တေႃ ပႅတ်ႇ သေႃ ဢီႇ ပေႃ 10 သေႃ ဢေႃ ငေႃ သွင် 82။ ပ ဢႄ တၢင်ႇ တ ၽႅတ်ႈ ယၵ်း ပႅတ်ႇ သ တၢင်ႇ ပ ၽႅတ်ႈ ၸမ်ႈၼႃႈ 10 သ ႁွႆႈ င ၽႅတ်ႈ သွင် 82။ ပေႃ ဢႄ တေႃ ပႅတ်ႇ သေႃ ဢီႇ ပေႃ 10 သေႃ ဢ မေႃ သၢမ် 83။ ပ ဢႄ တၢင်ႇ တ ၽႅတ်ႈ ယၵ်း ပႅတ်ႇ သ တၢင်ႇ ပ ၽႅတ်ႈ ၸမ်ႈၼႃႈ 10 သ ပွတ်း မ ၽႅတ်ႈ သၢမ် 83။ ပေႃ ဢႄ တေႃ ပႅတ်ႇ သေႃ ဢီႇ ပေႃ 10 သေႃ ဢီ သီႇ မၢႆ ဢဵၵ်ႇ သီႇ 84။ ပ ဢႄ တၢင်ႇ တ ၽႅတ်ႈ ယၵ်း ပႅတ်ႇ သ တၢင်ႇ ပ ၽႅတ်ႈ ၸမ်ႈၼႃႈ 10 သ တၢင်ႇ ၵ ၵႅမ် ယၵ်း သီႇ 84။ ပေႃ ဢႄ တေႃ ပႅတ်ႇ သေႃ ဢီႇ ပေႃ 10 ႁေႃ ဢ ႁႃ မၢႆ ထူဝ်း ႁႃႈ 85။ ပ ဢႄ တၢင်ႇ တ ၽႅတ်ႈ ယၵ်း ပႅတ်ႇ သ တၢင်ႇ ပ ၽႅတ်ႈ ၸမ်ႈၼႃႈ 10 ႁ ၶႄႈ ယၵ်းၸမ်ႈ ႁႃႈ 85။ ပေႃ ဢႄ တေႃ ပႅတ်ႇ သေႃ ဢီႇ ပေႃ 10 ႁေႃ ဢူဝ်ႇ ၵေႃ ႁူၵ်း 86။ ပ ဢႄ တၢင်ႇ တ ၽႅတ်ႈ ယၵ်း ပႅတ်ႇ သ တၢင်ႇ ပ ၽႅတ်ႈ ၸမ်ႈၼႃႈ 10 ႁ တိတ်း သွင် ၵ ၽႅတ်ႈ ၸမ်ႈၼႃႈ ႁူၵ်း 86။ ပေႃ ဢႄ တေႃ ပႅတ်ႇ သေႃ ဢီႇ ပေႃ 10 ၸေႃ ဢေ တေႃ ၸဵတ်း 87။ ပ ဢႄ တၢင်ႇ တ ၽႅတ်ႈ ယၵ်း ပႅတ်ႇ သ တၢင်ႇ ပ ၽႅတ်ႈ ၸမ်ႈၼႃႈ 10 ၸ ဢေ တၢင်ႇ တ ၽႅတ်ႈ ၸမ်ႈၼႃႈ ၸဵတ်း 87။ ပေႃ ဢႄ တေႃ ပႅတ်ႇ သေႃ ဢီႇ ပေႃ 10 ပေႃ ဢႄ တေႃ ပႅတ်ႇ 88။ ပ ဢႄ တၢင်ႇ တ ၽႅတ်ႈ ယၵ်း ပႅတ်ႇ သ တၢင်ႇ ပ ၽႅတ်ႈ ၸမ်ႈၼႃႈ 10 ပ ဢႄ တၢင်ႇ တ ၽႅတ်ႈ ယၵ်း ပႅတ်ႇ 88။ ပေႃ ဢႄ တေႃ ပႅတ်ႇ သေႃ ဢီႇ ပေႃ 10 ၵေႃ ဢဝ် ၵဝ်ႈ မၢႆ ထူဝ်း ၵဝ်ႈ 89။ ပ ဢႄ တၢင်ႇ တ ၽႅတ်ႈ ယၵ်း ပႅတ်ႇ သ တၢင်ႇ ပ ၽႅတ်ႈ ၸမ်ႈၼႃႈ 10 ၵ ဝ ၽႅတ်ႈ ယၵ်းၸမ်ႈ ၵဝ်ႈ 89။ ၵေႃ ဢဝ် ၵဝ်ႈ မၢႆ ထူဝ်း ၵဝ်ႈ သေႃ ဢီႇ ပေႃ 10 90။ ၵ ဝ ၽႅတ်ႈ ယၵ်းၸမ်ႈ ၵဝ်ႈ သ တၢင်ႇ ပ ၽႅတ်ႈ ၸမ်ႈၼႃႈ 10 90။ ၵေႃ ဢဝ် ၵဝ်ႈ မၢႆ ထူဝ်း ၵဝ်ႈ သေႃ ဢီႇ ပေႃ 10 ဢေႃ ဢေ တေႃ ဢဵတ်း 91။ ၵ ဝ ၽႅတ်ႈ ယၵ်းၸမ်ႈ ၵဝ်ႈ သ တၢင်ႇ ပ ၽႅတ်ႈ ၸမ်ႈၼႃႈ 10 ဢ ဢေ တၢင်ႇ တ ၽႅတ်ႈ ၸမ်ႈၼႃႈ ဢဵတ်း 91။ ၵေႃ ဢဝ် ၵဝ်ႈ မၢႆ ထူဝ်း ၵဝ်ႈ သေႃ ဢီႇ ပေႃ 10 သေႃ ဢေႃ ငေႃ သွင် 92။ ၵ ဝ ၽႅတ်ႈ ယၵ်းၸမ်ႈ ၵဝ်ႈ သ တၢင်ႇ ပ ၽႅတ်ႈ ၸမ်ႈၼႃႈ 10 သ ႁွႆႈ င ၽႅတ်ႈ သွင် 92။ ၵေႃ ဢဝ် ၵဝ်ႈ မၢႆ ထူဝ်း ၵဝ်ႈ သေႃ ဢီႇ ပေႃ 10 သေႃ ဢ မေႃ သၢမ် 93။ ၵ ဝ ၽႅတ်ႈ ယၵ်းၸမ်ႈ ၵဝ်ႈ သ တၢင်ႇ ပ ၽႅတ်ႈ ၸမ်ႈၼႃႈ 10 သ ပွတ်း မ ၽႅတ်ႈ သၢမ် 93။ ၵေႃ ဢဝ် ၵဝ်ႈ မၢႆ ထူဝ်း ၵဝ်ႈ သေႃး ဢီႇ ပေႃး သိပ်း၊ သေႃး ဢီႇ သီႇ၊ မၢႆဢဵၵ်ႇ သီႇ၊ 94။ ၵ ဝ ၽႅတ်ႈ ယၵ်းၸမ်ႈ ၵဝ်ႈ၊ သ တၢင်ႇ ပ ၽႅတ်ႈ ၸမ်ႈၼႃႈ သိပ်း၊ သ တၢင်ႇ ၵ ၵႅၼ်ႇ ယၵ်း သီႇ၊ 94။ ၵေႃ ဢဝ် ၵဝ်၊ မၢႆထူဝ်း ၵဝ်ႈ၊ သေႃး ဢီႇ ပေႃး သိပ်း၊ ႁေႃ ဢႃ ႁႃ၊ မၢႆထူဝ်း ႁႃႈ၊ 95။ ၵ ဝ ၽႅတ်ႈ ယၵ်းၸမ်ႈ ၵဝ်ႈ၊ သ တၢင်ႇ ပ ၽႅတ်ႈ ၸမ်ႈၼႃႈ သိပ်း၊ ႁ ၶႄႈ ယၵ်းၸမ်ႈ ႁႃႈ၊ 95။ ၵေႃ ဢဝ် ၵဝ်၊ မၢႆထူဝ်း ၵဝ်ႈ၊ သေႃး ဢီႇ ပေႃး သိပ်း၊ ႁေႃ ဢူဝ် ၵေႃ ႁူၵ်း၊ 96။ ၵ ဝ ၽႅတ်ႈ ယၵ်းၸမ်ႈ ၵဝ်ႈ၊ သ တၢင်ႇ ပ ၽႅတ်ႈ ၸမ်ႈၼႃႈ သိပ်း၊ ႁ တိတ်းသွင် ၵ ၽႅတ်ႈ ၸမ်ႈၼႃႈ ႁူၵ်း၊ 96။ ၵေႃ ဢဝ် ၵဝ်၊ မၢႆထူဝ်း ၵဝ်ႈ၊ သေႃး ဢီႇ ပေႃး သိပ်း၊ ၸေႃ ဢေ တေႃ ၸဵတ်း၊ 97။ ၵ ဝ ၽႅတ်ႈ ယၵ်းၸမ်ႈ ၵဝ်ႈ၊ သ တၢင်ႇ ပ ၽႅတ်ႈ ၸမ်ႈၼႃႈ သိပ်း၊ ၸ ဢီႇ တၢင်ႇ တ ၽႅတ်ႈ ၸမ်ႈၼႃႈ ၸဵတ်း၊ 97။ ၵေႃ ဢဝ် ၵဝ်၊ မၢႆထူဝ်း ၵဝ်ႈ၊ သေႃး ဢီႇ ပေႃး သိပ်း၊ ပေႃ ဢႄ တေႃ ပႅတ်ႇ၊ 98။ ၵ ဝ ၽႅတ်ႈ ယၵ်းၸမ်ႈ ၵဝ်ႈ၊ သ တၢင်ႇ ပ ၽႅတ်ႈ ၸမ်ႈၼႃႈ သိပ်း၊ ပ ဢႄ တၢင်ႇ တ ၽႅတ်ႈ ယၵ်း ပႅတ်ႇ၊ 98။ ၵေႃ ဢဝ် ၵဝ်၊ မၢႆထူဝ်း ၵဝ်ႈ၊ သေႃး ဢီႇ ပေႃး သိပ်း၊ ၵေႃ ဢဝ် ၵဝ်၊ မၢႆထူဝ်း ၵဝ်ႈ၊ 99။ ၵ ဝ ၽႅတ်ႈ ယၵ်းၸမ်ႈ ၵဝ်ႈ၊ သ တၢင်ႇ ပ ၽႅတ်ႈ ၸမ်ႈၼႃႈ သိပ်း၊ ၵ ဝ ၽႅတ်ႈ ယၵ်းၸမ်ႈ ၵဝ်ႈ၊ 99။ ႁေႃ ၼေႃ ဢို ငေႃ ၼိုင်၊ မၢႆဢဵၵ်ႇ ၼိုင်၊ ရေႃ ဢေႃ ယေႃ ရွႆႉ၊ မၢႆထူဝ်း ရွႆႉ၊ 100။ ၼ တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ ၼိုင်ႈ၊ ပ ပွတ်း ၵ ၽႅတ်ႈ ယၵ်း ပၢၵ်ႇ၊ 100။ ဢေႃႈၶႃႈ ၶႃႈတေယွၼ်းၵိုတ်းလိုဝ်ႈဝႆႉၵႃႈၼႆႉၵွၼ်ႇၶႃႈ။ မႂ်ႇသုင်ၶႃႈ။